ဝၼ်းမိူဝ်ႈၼႆႉၶႃႈၼေႃႈ ႁဝ်းၶႃႈၵေႃႈ ၶႂ်ႈလၢတ်ႈလွင်ႈမဵဝ်းၶႃႈၼေႃႈ။ ႁဵတ်းႁိုဝ်သင်ၶႃႈလႃႇ ဝၼ်းမိူဝ်ႈၼႆႉ ၼႂ်းၶၢဝ်ႇ ပီႈၼွင်ႉၶဝ် တေလႆႈႁၼ်တင်းၼမ်ၶႃႈၼႃႇ။ ၶၢဝ်ႇဢီႈသင်ၶႃႈၼႆ ဢၼ်ၶၢဝ်ႇ ဢၼ်ပဵၼ်တီႈမိူင်း USA ၶႃႈၼေႃႈ။ မိူင်း USA ၼႆႉ မၼ်းပဵၼ်ဢီႈသင်ၶႃႈၼႆ ဢၼ် ၽႂ်ၽႂ်ၵေႃႈ တေတူၺ်းမႅၼ်ႈၶႃႈၼေႃႈ။ ႁဝ်းၶႃႈလႆႈႁၼ် ဢၼ်ပဵၼ်ၽူႈ ၵူၼ်းလူင် သုင်သုတ်းၶႃႈၼေႃႈ ဢၼ်ပဵၼ် တမ်ႇမတၼႆႉ ၵႂၢမ်းတႆးဝႃႈၶႃႈၼႃႇ ပဵၼ်ၸွမ်ၸိုင်ႈမိူင်းၶႃႈၼေႃႈ ၶဝ်ထူပ်းၺႃးၵၼ်သေလႄႈ တႃႇတေႁဵတ်းလွင်ႈငမ်းယဵၼ် ၸိူင်ႉၼၼ် ၶဝ်တိုၵ်ႉဢုပ်ႇယူႇ။ မၼ်းပဵၼ် ဝၢႆးမႃးၵေႃႈ ႁဝ်းၶႃႈလႆႈငိၼ်းဝႃႈ လႆႈပဵၼ်လွင်ႈထဵင်ၵၼ် မေႃးၵၼ်ႁႄ လွင်ႈဢၼ်ၶဝ်တေထူဝ်းလၵ်းမႃး ၸိူင်ႉၼၼ်ၵေႃႈ ပဵၼ်ၵႂႃႇၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶိုၼ်းမႃးဝူၼ်ႉတူၺ်းမဵဝ်းၶႃႈ လွင်ႈၸိူင်ႉၼႆ ပေႃးဝႃႈပဵၼ်လွင်ႈသင်သင်ၼႆ ႁဝ်းၶႃႈတေလႆႈသွၼ်ဢီႈသင်ၼႆ ၶဝ်ၵေႃႈ လႆႈသွၼ်ဢဝ်မဵဝ်းၶႃႈၼေႃႈ။ တမ်ႇမတထရမ်ႉဝႃႈ ႁင်းၸႄႇလႅၼ်ႇသၵီႇဝႃႈ ၸိူင်ႉႁိုဝ်ၼႆ ပေႃးဢမ်ႇမီးႁဝ်း ပေႃးဢမ်ႇမီးႁဝ်းၸွႆႈသူၼႆၸိုင်ဝႃႈ ဢတွင်း 2 ပတ်ႉ 2 ပတ်ႉလႄႈ 10 ဝၼ်းပၢႆ မိူင်းသူၼႆႉ ၵွႆမူတ်းယဝ်ႉၼႆ မၼ်းဝႃႈၸိူင်ႉၼၼ်ၶႃႈ။ မၼ်းၵေႃႈလီၸႂ်တႄႉၶႃႈ။ ႁႅင်းၶၼၢတ်ႇၼႆႉ ရတ်ႉသျႃး ဢၼ်ဝႃႈၼၼ်ႉ ဢဵၼ်ႁႅင်းၼႆႉ ၼႂ်းၵမ်ႇၽႃႇၼႆႉ ၼမ်ႇပၢတ်ႈသွင်ၶႃႈၼေႃႈ။ လိူဝ်သေမၼ်းၼႆႉ ဢၼ်ၵျႃႉသေမၼ်းၼႆႉ မီးဢမေႇရိၵၢၼ်ႇ မိူင်းလဵဝ်ၵူၺ်းၶႃႈ။ ၼမ်ႇပၢတ်ႈသွင်ၼႆႉ ပဵၼ်ရတ်ႉသျႃးၶႃႈ။ ဢၼ်ၼၼ်ႉ ဢၼ်မၼ်းၸႂ်ႉ ဢၼ်ၶဝ်တိုၵ်းမိူင်းတေႃႈလဵဝ်ၼႆႉ 3 ပီပၢႆဢႃႈ ပေႉလႆႈ ဢၼ်ဝႃႈၼၼ်ႉ ယွၼ်ႉပိူဝ်ႈတၢင်းလင်မၼ်းၼႆႉ မီးဢမေႇရိၵၢၼ်ႇၸွႆႈထႅမ်သေ လႆႈတိုၵ်းၶိုၼ်းၶႃႈၼေႃႈ။ ၽႂ် တေႃႈလဵဝ်ၼႆႉ လူႉတၢႆတင်းသွင်ၽၢႆႇၶႃႈ သုမ်းတင်းသွင်ၽၢႆႇၶႃႈ ဝၼ်းမိူဝ်ႈၼႆႉ။ ပေႃးဝႃႈတႄႉတႄႉမၼ်းၼႆႉ ပေႃးဝႃႈမီးဢမေႇရိၵၢၼ်ႇၸွႆႈတၢင်းလင်ၼႆၵေႃႈ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ ဝၢႆးမႃးၼႆႉ ၶဝ်လႆႈငိၼ်းဝႃႈ ႁႂ်ႈသၢႆႈၼီႈပၼ်ၶိုၼ်းၼႆၶႃႈၼေႃႈ ဢၼ်ဢဝ်ၸႂ်ႉမႅၼ်ႈၸိူဝ်းၼၼ်ႉ။ ပေႃးဝႃႈ ဝူၼ်ႉတူၺ်းၵေႃႈ မၼ်းၵေႃႈၸႂ်ႈတႄႉၵေႃႈ ဢမေႇရိၵၢၼ်ႇၵေႃႈၸွႆႈသေတႃႉၵေႃႈ မၼ်းသႅင်ႇတၢင်းမၼ်း မၼ်းလႆႈဢၵျူဝ်းဢမျၢတ်ႈႁၢင်ႈ ပေႃးတႄႉတႄႉၶႃႈၼေႃႈ။ ပေႃးဝႃႈ တမ်ႇမတထရမ်ႉၼႆႉ မၼ်းပဵၼ်ၵူၼ်းဢၼ်ပၢႆးမၢၵ်ႈမီးၶႃႈၼေႃႈ။ မၼ်းၵေႃႈတေဝူၼ်ႉဝႃႈ ဢၼ်ၼႆႉမီးဢၵျူဝ်းႁၢင်ႈပုၼ်ႈတႃႇႁဝ်း ယွၼ်ႉပိူဝ်ႈၼၼ်လႄႈ ငိုၼ်းဢၼ်သဵင်ႈၸိူဝ်းၼၼ်ႉၵေႃႈ တေလႆႈသၢႆႈၶိုၼ်း ႁႂ်ႈဝႃႈၸိူင်ႉၼၼ်ၼႆ။ ဝၢႆးမႃးၶဝ်ၵေႃႈ တေပဵၼ်မေႃးမႄးၵၼ်။ ဢၼ်တေႃႈလဵဝ်ၼႆႉ ဢၼ်မၼ်းၶႂ်ႈၼႆႉ ၼမ်ႉဢၼ်မီးတႂ်ႈ ယၢင်ႇပိူၼ်ႈႁွင်ႉဝႃႈ သႅင်ရႄးဢၢတ်ႉ ဢၼ်ၼၼ်ႉၶႃႈၼေႃႈ။ ဢၼ်သႅင်ဢၼ်လႃႈလီမီးၶႃႈၼႃႇ။ ဢၼ်ၼၼ်ႉ ၶဝ်ဢဝ်ၸႂ်ႉပုၼ်ႈတႃႇ ထႅၵ်ႉၼူဝ်ႇလူဝ်ႇၵျီႇ ပုၼ်ႈတႃႇ AI မႃး ပုၼ်ႈတႃႇၶွမ်ႇပိဝ်ႇတႃႇ သေလႄႈ ပုၼ်ႈတႃႇဢီႈသင်ၶႃႈၵေႃႈ ပုၼ်ႈတႃႇလၢင်ႉၶိူင်ႈလၵ်းၼၵ်း တႃႇတေတိုၵ်းတေႃႈလဵဝ်ၼႆႉ ပိူၼ်ႈဢဝ်ၸႂ်ႉပုၼ်ႈတႃႇၼၼ်ႉၼႆၶႃႈ။ ၶဝ်ၵေႃႈပွင်ႇၸႂ်ၸိူင်ႉၼၼ်။ ၵေႃႈ ယူႇၶရဵၼ်းမီးဢၼ်ၼၼ်ႉ ပေႃးဝႃႈၶဝ်ထူဝ်းလၵ်းမၢတ်ႈၼႆၵေႃႈ ယူႇၶရဵၼ်းႁၢမ်ႈတေလႆႈပၼ် တီႈဢမေႇရိၵၢၼ်ႇ တႃႇတေႃႇလႃႇၼႆႉ ၼမ်ၼႃႇၶႃႈၼေႃႈ။ 350 ပီႇလီႇယၼ်ႇၼႆၵေႃႈ မၼ်းၵေႃႈၼမ်ၼႃႇၶႃႈ။ ယွၼ်ႉၼႆ ဝၢႆးမႃးၵေႃႈ ၶဝ်ၵေႃႈ တေပဵၼ်ထူဝ်းလၵ်းမၢတ်ႈႁႂ်ႈ ဝၢႆးမႃးၵေႃႈ တေပဵၼ်မႃးၸိူင်ႉႁိုဝ်ၼႆၵေႃႈ ႁဝ်းၶႃႈဢမ်ႇႁူႉၶႃႈၼေႃႈ။ ဢၼ်ၶေႃႈၼိုင်ႈ ဢၼ်ၵေႃႈၶႃႈလႆႈငိၼ်း ဢၼ်ၶဝ်လၢတ်ႈတေႃႇၵၼ်ၼႆႉတႄႉ လႃးလႃး ပေႃးဝႃႈဢမ်ႇႁဵတ်းပဵၼ်ၼႆၸိုင် တေပဵၼ်မႃး သိုၵ်းၵမ်ႇၽႃႇပွၵ်ႈထီႉသၢမ်ၼႆၶႃႈၼေႃႈ။ ပေႃးသိုၵ်းၵမ်ႇၽႃႇမႃး လၢႆမိူင်းလၢႆမိူင်း တေၸူႉၵၼ်သေ တိုၵ်းၵၼ်ႁႂ်ႈ မၼ်းၵေႃႈတေယၢပ်ႇမႃး ပုၼ်ႈတႃႇႁဝ်းၶႃႈ ယူႇယၢပ်ႇမႃးတိၵ်းတိၵ်းၼႆၶႃႈၼေႃႈ။ မၼ်းဝႃႈလႆႈၼေႃႈ ဝၢႆးမႃးတေၸႂ်ႉ ပေႃးၸႂ်ႉမႃးပႃး ၼိဝ်းၶလီးယႃးၼႆ မၼ်းၵေႃႈလူႉႁၢႆတၢႆၼမ် တၢႆၼမ် လွင်ႈလူႉသုမ်းၼႆႉ မၼ်းတေမီးတင်းၼမ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ ၶဝ်ၵေႃႈလႆႈဢဵၼ်ႁႅင်းၶႃႈဢေႃႈၼေႃႈ။ ၸိူင်ႉႁိုဝ်ၶႃႈလႃႇၼႆ ဢတွင်း 2 ပတ်ႉၼႆႉ တေလႆႈလူႉၵွႆတင်းမူတ်းၼေႃႈၼၼ်ႉ။ ႁဝ်းၵေႃႈၶိုၼ်းမႃးဝူၼ်ႉတူၺ်းမိူင်းႁဝ်းၶႃႈၼေႃႈ။ ႁဝ်းၶႃႈၼႆႉ တေႃႈလဵဝ်ၼႆႉ ၶဝ်ၵေႃႈဢမ်ႇၶႂ်ႈလၢတ်ႈလွင်ႈမိူင်းၵႂႃႇမႃး ပွၵ်ႈမႃး လွင်ႈသိုၵ်းၼႆႉၵေႃႈ ၶဝ်ဢမ်ႇၶႂ်ႈလၢတ်ႈ။ ႁဵတ်းသင်လႄႈ ႁဝ်းၶႃႈ ၽူႈယႂ်ႇၵူၼ်းလူင်ၶဝ်ၶႃႈၼေႃႈ ဢၼ်ပဵၼ်ၸဝ်ႈသိုၵ်းၸဝ်ႈႁၢၼ်ၶဝ်ၸိူဝ်းၼႆႉ ႁဝ်းၶႃႈလၢတ်ႈလွင်ႈၶဝ်ၼႆႉ မႃးပွၵ်ႈမႃး မၼ်းလီၶႃႈၼေႃႈ။ ႁဝ်းၶႃႈလၢတ်ႈလီသေတႃႉၵေႃႈ မႃးပွၵ်ႈမႃး ၶဝ်ထွမ်ႇၵႂႃႇၼႆႉ မၼ်းတေဢမ်ႇလီၼႆၵေႃႈ မၼ်းၵေႃႈတေမီးမႃးၼေႃႈ။ ႁဝ်းၶႃႈ လူဝ်ႇလႆႈႁၢင်ႈႁႅၼ်းတူဝ်ၸဝ်ႈၵဝ်ႇ မီးတင်းၼမ်ၶႃႈၼေႃႈ။ ႁဝ်းၶႃႈတေႃႈလဵဝ်ၼႆႉ ဢမ်ႇၸႂ်ႈဝႃႈ ၸုမ်းၵဝ်ႇၸုမ်းမႂ်ႇ ႁႂ်ႈတေလႆႈ တႅၵ်ႇၵၼ် ယၢႆႈၵၼ်ၸိူင်ႉၼႆႁႄ ၼႆႁဝ်းၶႃႈဢမ်ႇမီးႁႅင်းၶႃႈၼေႃႈ။ မိူင်းဢမေႇရိၵၢၼ်ႇ ဢၼ်ဝႃႈၼၼ်ႉ ယူႇၼၢႆႇတႅတ်ႉသတဵတ်ႉၼႆၶႃႈ၊ ယူႇၼၢႆႇတႅတ်ႉ ဢၼ်ဝႃႈ မိူင်းႁူမ်ႈတုမ်ၶႃႈဝႃႈ၊ မိူင်းႁူမ်ႈတုမ် မိူင်း ၵူႈမိူင်းမိူင်းၼႆႉ မႃးၸူႉတုမ်ၵၼ် ႁႂ်ႈမႃးပဵၼ်မႃးမိူင်းၶႃႈၼေႃႈ။ မိူင်းဢမေႇရိၵၢၼ်ႇ ဢၼ်ဝႃႈၼၼ်ႉ မိူင်းၶဝ်တင်းမူတ်းမီး 50 ၶႃႈၼေႃႈ၊ တင်းမူတ်းၼႆႉမီး 50။ ၶဝ်ယင်းၶႂ်ႈႁႂ်ႈမိူင်းၵႃႇၼေႇတႃႇၼႆႉ မႃး ၶဝ်ႈမႃးၸွမ်းၶဝ် ႁႂ်ႈမၼ်း ႁႂ်ႈပဵၼ်မႃး 51 မိူင်းၼႆၵွၼ်ႇၶႃႈ။ တႄႇဝႃႈ ၵႃႇၼေႇတႃႇၼႆႉ တိုၼ်းဝႃႈ ဢမ်ႇယွမ်းလႃးလႃးတႄႉၼေႃႈ၊ ဢမ်ႇယွမ်းၶဝ်ႈမႃးပႃး ႁႂ်ႈပဵၼ်ၼႂ်းဢမေႇရိၵၢၼ်ႇႁႂ်ႈလႆႈ ႁႂ်ႈမႃးပဵၼ် 51 ၶႃႈၼႃႇ။ ပေႃးဝႃႈပဵၼ် 51 ၼႆတႄႉ ဢမေႇရိၵၢၼ်ႇဝႃႈၼၼ်ႉတႄႉ ၼႂ်းၵမ်ႇၽႃႇၼႆႉ ယႂ်ႇပဵၼ်မူတ်းဢႃႉၼေႃႈ။ ဢမ်းၼၢတ်ႈမၼ်းၵေႃႈ တေယႂ်ႇပဵၼ်မူတ်း၊ မိူင်းၵေႃႈ ယႂ်ႇပဵၼ်မူတ်းႁႄႉ ဢၼ်ၼမ်ႉ ဢၼ်မီး ၼိူဝ်လိၼ်တႂ်ႈၼႆႉ တင်းမူတ်းတင်းသဵင်ႈၼႆႉၵေႃႈ မၼ်းၵေႃႈတေလႆႈပႃးတင်းမူတ်းၼၼ်ႉၶႃႈ။ ၼမ်ႉမျၢတ်ႈၼႆႉ မီးၸိူင်ႉၼၼ် တေဝႃႈ ဢမေႇရိၵၢၼ်ႇၶဝ်ၼႆႉ ႁဵတ်းၸိူင်ႉၼၼ်သေလႄႈၵေႃႈ ၵႃႇၼေႇတႃႇၼႆႉ ဢမ်ႇယွမ်းၶႃႈၼႃႇ။ တေႃႈလဵဝ်ၼႆႉ မၼ်းတိုၵ်ႉၶဵင်ႇတႃႉၵၼ်ဝႆႉယူႇၶႃႈၼေႃႈ။ လွင်ႈၼၼ်ႉ ႁဝ်းၶိုၼ်းမႃးဝူၼ်ႉတူၺ်း ဝၼ်းမိူဝ်ႈၼႆႉ ႁဝ်းၶႃႈသွၼ်ဢဝ်ၸိူင်ႉႁိုဝ်ၶႃႈၼႆ လွင်ႈၼႂ်းမုၵ်ႉၸုမ်းႁဝ်းသေဢမ်ႇဝႃႈ ၼႂ်းၸိူဝ်ႉၶိူဝ်းသေဢမ်ႇဝႃႈ ၼႂ်းတပ်ႉသိုၵ်းသေဢမ်ႇဝႃႈ ၼႂ်းပႃႇတီႇၵၢၼ်မိူင်းသေဢမ်ႇဝႃႈ ၵူႈၸိူဝ်ႉၵူႈမဵဝ်းၶႃႈ။ ပေႃးၶႃႈတႅၵ်ႇယၢႆႈၵၼ်ၼႆ ဢဵၼ်ႁႅင်းၶႃႈဢမ်ႇမီးၶႃႈ တေႃႈလဵဝ်ၼႆႉ။ ပေႃးၶႃႈမႃးၸူးတုမ်ၵၼ်ၼႆ တေပဵၼ်ဢီႈသင်ၶႃႈလႃႇၼႆ ၵေႃႉၼိုင်ႈလႄႈၵေႃႉၼိုင်ႈ ပၼ်ဢဵၼ်ႁႅင်းၵၼ် ၼမ်ႇပၢတ်ႈၼိုင်ႈၶႃႈၼေႃႈ၊ သူးတွင်းပၼ်ၵၼ် ၼမ်ႇပၢတ်ႈသၢမ် ႁဝ်းၶႃႈႁူႉဢီႈသင်မေႃဢီႈသင်ၼႆၵေႃႈ ႁဝ်းမႃးၸႅၵ်ႇၽႄပၼ်ၵၼ် ႁႂ်ႈသၢင်ႈ ဢွၼ်ၵၼ်သၢင်ႈႁႂ်ႈမၼ်းၶိုၼ်ႈယႂ်ႇ ႁႂ်ႈမၼ်းလီသေၵဝ်ႇၶႃႈၼေႃႈ၊ ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်မႃးၼႆ ၶဝ်ၵေႃႈယုမ်ႇယမ်ၸိူင်ႉၼၼ်ယူႇၶႃႈၼေႃႈ။ ဝၼ်းမိူဝ်ႈၼႆႉ ၶဝ်ၵေႃႈ ဢၼ်ၼႆႉတႄႉ ၸပ်းသႅင်ၵၼ် သင်သေတႃႉၼႆၵေႃႈ ၶၢဝ်ႇၸိူင်ႉၼႆ ၶဝ်ၶႂ်ႈမႃးလၢတ်ႈၼႄၸိူင်ႉၼႆၶႃႈၼေႃႈ။ လွင်ႈၼၼ်ႉ ႁဝ်းၶႃႈယွၼ်းသူးပုၼ်ႈတႃႇဝၢၼ်ႈမိူင်းၵေႃႈ ပဵၼ်ၸိူင်ႉၼၼ်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတူၺ်း ၾဵတ်ႉပုၵ်ႉၼႃႇ ႁဝ်းၶႃႈလႆႈႁၼ် သြႃႇၸၢႆးသုၼ်းတိင်ႇၶဝ်ၶႃႈၼႃႇ ၶဝ်တၢင်ႇဝႆႉဝီႇတီႇဢူဝ်ႇ ၶဝ်တၢင်ႇဝႆႉထၢတ်ႈပုင်ႇ ဢၼ်ၶဝ်ၵႂႃႇႁေႃးလၢတ်ႈမွၵ်ႇ ႁေႃးမေႃလၢတ်ႈၼႄ တြႃးၽြႃးပဵၼ်ၸဝ်ႈၸိူဝ်းၼၼ်ႉ ၼႂ်းဝၢၼ်ႈၼႂ်းသူၼ်ၸိူဝ်းၼၼ်ႉ ႁဝ်းၶႃႈၶိုၼ်းမႃးတူၺ်းၶႃႈၼႃႇ မၼ်းငၢႆႈၶႃႈၼေႃႈ တႃႇတေၵႂႃႇၼၼ်ႉ မၼ်းငၢႆႈၶႃႈ။ ပေႃးဝႃႈၽြႃးပဵၼ်ၸဝ်ႈ ပၼ်ႁူဝ် မၢၵ်ႇႁူဝ်ၸႂ် ဢၼ်မေႃႁၵ်ႉဝိၺိၺ်ႇ ဢၼ်ႁၢႆၵႂႃႇ ဢၼ်ပႆႇႁူႉၸၵ်းၽြႃးပဵၼ်ၸဝ်ႈတႄႉတႄႉဝႃႈၼႆ မၼ်းၵေႃႈၵႂႃႇငၢႆႈၶႃႈၼေႃႈ။ ၶႃႈ ၵူၼ်းၵူႈၵေႃႉၼႆႉ ဢမ်ႇႁဵတ်းလႆႈၶႃႈ။ လွင်ႈၸိူဝ်းၼႆႉ ၽြႃးပဵၼ်ၸဝ်ႈ ပၼ်ဢၶႂၢင်ႉတႃႇတေႁဵတ်းၼႆ ၶႃႈၵေႃႈ ပွင်ႇၸႂ်ၸိူင်ႉၼၼ်ယူႇၶႃႈၼေႃႈ။